မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈၵၢၼ်ၵဵပ်းသိုၵ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈတေႁၼ်လႆႈဝႃႈ လၢႆတီႈလၢႆတၢင်းၵေႃႈ မီးလွင်ႈၵဵပ်းသိုၵ်း မီးလွင်ႈႁွင်ႉၵူၼ်းသိုၵ်းၼႆၶႃႈၼႃႇ။ ဢမ်ႇဝႃႈတေပဵၼ် ၶွင်ႇသီႇသိုၵ်းမၢၼ်ႈၶဝ်ႁွင်ႉႁႃႉ ယဝ်ႉၵေႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းပိုၼ်ႉတီႈလၢႆပိုၼ်ႉတီႈၼၼ်ႉ ႁဵတ်းၼႆၶႃႈ။ ၼႂ်းတွၼ်ႈၼႆႉၶႃႈ တေၶႂ်ႈယွၼ်းဢွၼ်ပီႈၼွင်ႉၶႃႈ မႃးတူၺ်းငဝ်းလၢႆး တီႈတၢင်းပွတ်းတွၼ်ႈဝဵင်းပၢင်လူင်ၶႃႈၼေႃႈ။ ၵူၼ်းဝဵင်းပၢင်လူင် လႆႈၸူၵ်းၶႅပ်းဝႆႉ တႃႇတေႁၢပ်ႇထၢမ်းၵၢၼ်သိုၵ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 6 ပီ 2025 ၼၼ်ႉ ၵူၼ်းၼႂ်းပွၵ်ႉမၢႆ 1 လႄႈ မၢႆ 2 ဝဵင်းပၢင်လူင် မိူင်းတႆးပွတ်းၸၢၼ်း လႆႈၵႂႃႇၸူၵ်းၶႅပ်းဝႆႉ တႃႇႁၢပ်ႇၵၢၼ်သိုၵ်း တီႈထမ်ႇမယုင်ႇ ၼႂ်းဝၢင်းသဝ်ႁိၼ်ပၢင်လူင်ၼႆၶႃႈဢေႃႈ။ လႆႈႁူႉဝႃႈ ၶႃႈႁၢပ်ႇၵၢၼ်ၶုၼ်လုမ်း ဢုပ်ႉပိူင်ႇၽွင်းငမ်းၵူႈလွင်ႈ ဢွၼ်ႁူဝ်ၸတ်းႁဵတ်းပၢင်ၸူၵ်းၶႅပ်းဝႆႉၼႆသေ ၼႂ်းပၵ်းပိူင်ႁၢပ်ႇၵၢၼ်သိုၵ်း မၵ်းမၼ်ႈဝႆႉဝႃႈ ဢႃႇယုဢသၢၵ်ႈ 18 တေႃႇထိုင် 35 ပီၼႆႉ တေလႆႈၶဝ်ႈႁၢပ်ႇထၢမ်းၵၢၼ်သိုၵ်း။ သင်ဝႃႈပဵၼ်ၽူႈမီးပိင်ႇၺႃႇလူင်ႉလႅၼ်ႇ မေႃသေလွင်ႈလွင်ႈ ဢမ်ႇၼၼ်ၵေႃႈ လႆႈၸုမ်ႈၶူးသေဢၼ်ဢၼ်ၼႆ တေမၵ်းမၼ်ႈတေႃႇထိုင်ဢႃႇယု 40 ပီ ဝႃႈႁဵတ်းၸိူင်ႉၼႆဢေႃႈ။ တီႈပၢင်ၸူၵ်းၶႅပ်းဝႆႉၼၼ်ႉၶႃႈၼႃႇ ၶဝ်ၶပ်ႉမႃးသဵၼ်ႈၸိုဝ်ႈ ၸွမ်းၼင်ႇဝႂ်မုင်ႉႁေႃႁိူၼ်း ဢၼ်ၶဝ်လႆႈလူင်းၵဵပ်းဝႆႉၸိူဝ်းၼၼ်ႉ။ ၵူၼ်းဝဵင်းပၢင်လူင် ဢၼ်လႆႈၶိုၼ်ႈပၢင်ၸူၵ်းၶႅပ်းဝႆႉ တႃႇႁၢပ်ႇထၢမ်းၵၢၼ်သိုၵ်းၼၼ်ႉ လၢတ်ႈတီႈငဝ်းႁၢင်ႈသဵင်တႆးဝႃႈ ၶဝ်တေႁႂ်ႈၸူၵ်းဝႆႉၵူႈၵေႃႉၶႃႈဢေႃႈ။ ဝႆႉဝႃႈ မီးမွၵ်ႈ 1500 ၵေႃႉၼႆလႄႈ တေႁႂ်ႈၸူၵ်းတင်း 1500 ၵေႃႉ။ ပေႃးယဝ်ႉၵေႃႈ ၽႂ်ၸူၵ်းၺႃးမၢႆလႂ်ၵေႃႈ တွင်းမၢႆၸဝ်ႈၵဝ်ႇဝႆႉသေ တေလႆႈၵႂႃႇၸွမ်းၶပ်ႉမၢႆၸႅၼ်ႇမၼ်း။ ပိူင်တႅၵ်ႈမၼ်းၼႆႉ ၸုပ်ႈၼႆႉ ၶဝ်တေႁွင်ႉတႃႇၵူၼ်း 50 ၵေႃႉႁႃႉ ဢမ်ႇၼၼ်ၵေႃႈ 100 ၵေႃႉၼႆလႄႈ ၽႂ်ပႃးမၢႆၼႂ်းၶဝ်ႁွင်ႉၼၼ်ႉၼႆၵေႃႈ တိုၼ်းတေလႆႈၵႂႃႇ။ ၵူၼ်းလွတ်ႈၼႆႉဢမ်ႇမီး။ ၵူၺ်းၵႃႈဝႃႈ ၸဝ်ႈၵဝ်ႇၺႃးမၢႆတၢင်းလင်ၼႆသေ ပႆႇထိုင်ငၢႆႈငၢႆႈ ဢၼ်ဝႃႈ ယႃႇပေဝႃႈ ယွၼ်ႉပိူဝ်ႈသင်ၼႆ ပိူင်တႅၵ်ႈမၼ်းၼႆႉ ၵူၼ်းၸူၵ်းလႆႈဝႆႉ တေလႆႈၵႂႃႇဢွၼ်တၢင်းၼႆႉ တေလႆႈၸႅတ်ႈထတ်းပၢႆးယူႇလီၵူႈလွင်ႈ။ သင်ဝႃႈၸႅတ်ႈထတ်းသေ ဢမ်ႇဢွင်ႇမၢၼ်ၼႆ ဢမ်ႇလႆႈၵႂႃႇ။ မိူၼ်ၼင်ႇပဵၼ်ၵူၼ်းမီးတၢင်းပဵၼ် ဢမ်ႇၶႅင်ႁႅင်းၸိူဝ်းၼႆႉ ပေႃးၼႄလႆႈသၢၵ်ႈသေႇဝႆႉပၢႆးယူႇလီၼႆ ဢမ်ႇလႆႈၵႂႃႇ။ ၵေႃႉမၢႆတႃးမၼ်းၼၼ်ႉသမ်ႉ ၵေႃႉတေလႆႈၵႂႃႇ မိူၼ်ဝႃႈၶႅပ်းမၢႆမၼ်းၼၼ်ႉ သုတ်းၼႃႈၼၼ်ႉယဝ်ႉၼႆၶႃႈ။ ၸိူင်ႉၼင်ႇဝႃႈယဝ်ႉၶႃႈၼေႃႈ လႆႈမၢႆလင်ပိူၼ်ႈၵေႃႈ ၸၢင်ႈၸဵဝ်းလႆႈၵႂႃႇၶႃႈဢေႃႈ။ ယၢပ်ႇၸႂ်ၼႃႇၶႃႈ ပေႃႈမႄႈၵေႃႈ ပဵၼ်ၼမ်ႉႁူၼမ်ႉတႃ ဝႃႈႁဵတ်းၸိူင်ႉၼႆ။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ ၼႂ်းမုင်ႉႁေႃႁိူၼ်းၼႆႉ သင်ဝႃႈမီးပီႈၼွင်ႉသွင်ၵေႃႉ ၵေႃႉၼိုင်ႈၼႆႉ တိုၼ်းတေလႆႈၵႂႃႇယူႇယဝ်ႉ။ သင်ဝႃႈလုၵ်ႈလၢင်းမီးၼွၵ်ႈမိူင်း ဢမ်ႇၼၼ် မီးတၢင်ႇတီႈၼႆ ၵေႃႉပဵၼ်ပေႃႈမႄႈတၢင်တူဝ် လႆႈၸူၵ်းဝႆႉပၼ်ၶႃႈဢေႃႈ။ ၸူၵ်းၺႃးမၢႆလႂ်ၵေႃႈ တေလႆႈၵႂႃႇႁၢပ်ႇထၢမ်းၵၢၼ်သိုၵ်း ၸုပ်ႈဢၼ်ၶဝ်ၸူၵ်းၺႃးၼၼ်ႉ။ ပွၵ်ႈၼႆႉတႄႉၵေႃႈ ၼၢင်းယိင်းၼႆႉ ပႆႇလႆႈၸူၵ်းၶႅပ်းဝႆႉၶႃႈ။ ငိၼ်းဝႃႈပွၵ်ႈၼႃႈတေဢဝ်ပႃးၼၢင်းယိင်းၼႆ။ မိူၼ်ၼင်ႇၶႃႈႁၢပ်ႇၵၢၼ်ၶုၼ်တႄႉ ပေႃးၵူၼ်းမိူင်းၸူၵ်းၶႅပ်းဝႆႉသေ ၵႂႃႇႁၢပ်ႇယဝ်ႉ သဵင်ႈမူတ်းၵွၼ်ႇ ၸင်ႇထိုင်ၵမ်းၶဝ် ႁဵတ်းၸိူင်ႉၼႆ။ ဢမ်ႇႁူႉတေလႆႈႁဵတ်းႁိုဝ်ယဝ်ႉၶႃႈ ဝူၼ်ႉၵႂၢင်ႈၸွမ်းၼွၼ်း ပေႃးဢမ်ႇလပ်းယဝ်ႉဢေႃႈ လွင်ႈႁၢပ်ႇၵၢၼ်သိုၵ်းၼႆႉ ဝႃႈၸိူင်ႉၼႆ။ ငိုၼ်းထၢမ်းတႃႇႁၢပ်ႇၵၢၼ်သိုၵ်းၵေႃႈ လႆႈထၢမ်းယူႇၵူႈလိူၼ်။ ပွၵ်ႈၼႆႉတႄႉ ၶဝ်ဢမ်ႇဢဝ်ငိုၼ်းဢေႃႈ တေဢဝ်ၵူၼ်းၼႆဢေႃႈ။ ပေႃးယဝ်ႉၵေႃႈ ပေႃးပဵၼ်ၵူၼ်းယူဝ်းယူဝ်းၼႆ ၶဝ်တေသူင်ႇၽိုၵ်းၵၢၼ်သိုၵ်း တီႈႁူင်းၽိုၵ်းသွၼ်ၵၢၼ်သိုၵ်း ဝဵင်းၵဵင်းတုင်သေ ပေႃးပဵၼ်ၵူၼ်းလႆႈၸုမ်ႈၶူးသမ်ႉ တေလႆႈၵႂႃႇၽိုၵ်းၵၢၼ်သိုၵ်း တီႈၼေႇပျီႇတေႃႇ ႁဵတ်းၼႆဢေႃႈ။ လႆႈႁူႉဝႃႈ ပူၼ်ႉမႃးမိူဝ်ႈဝၼ်းထီႉ 18 လိူၼ်ထူၼ်ႈ 6 ပီ 2025 ၼၼ်ႉၵေႃႈ ၵူၼ်းမိူင်းတီႈဝဵင်းလွႆလႅမ် လႆႈၸူၵ်းၶႅပ်းဝႆႉ တႃႇႁၢပ်ႇထၢမ်းၵၢၼ်သိုၵ်းသေ ၵူၼ်းၼုမ်ႇၵေႃႉၼိုင်ႈ ဢၼ်ၸူၵ်းၺႃးမၢႆၼိုင်ႈၼၼ်ႉၼႆ လႆႈၵိၼ်ယႃႈမိူဝ်ႇသေ လူႉသဵင်ႈၼႆယဝ်ႉၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢွၵ်ႇမႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈၼေႃႈ။ ဢၼ်ၼႆႉပဵၼ်ငဝ်းလၢႆးတီႈဝဵင်းပၢင်လူင်ၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းလဵဝ်ၼႆႉၼေႃႈ လၢႆတီႈလၢႆတၢင်းၵေႃႈ မၼ်းမီးလွင်ႈႁွင်ႉၵူၼ်း ႁဵတ်းၸိူင်ႉၼႆၶႃႈၼႃႇ။ မိူၼ်ၸိူင်ႉၼင်ႇတီႈ မၢၼ်ႈမေႃႇၼေႃႈ တႄႇၸဵမ်မိူဝ်ႈသိုၵ်းၶၢင် KIA ၶဝ်တိုၵ်းဢဝ်မၢၼ်ႈမေႃႇမႃးၼႆႉၼႆ ၵေႃႈမီးလွင်ႈၵဵပ်းသိုၵ်းဝႃႈသင်ဝႃႈၸိူင်ႉၼႆ ႁၢဝ်ႈႁႅင်းႁဵတ်းၸိူင်ႉၼႆဢေႃႈ။ ၼႆႉၵေႃႈႁဵတ်းႁႂ်ႈၵူၼ်းဝၢၼ်ႈၼႂ်းပိုၼ်ႉတီႈၵေႃႈ ထူပ်းတၢင်းယၢပ်ႇၼၼ်ႉၶႃႈၼႃႇၼေႃႈ။ ၶဝ်ၼႆႉၵေႃႈမီးလွင်ႈႁွင်ႉသိုၵ်းမႃး ႁွင်ႉၵူၼ်းၵႂႃႇႁပ်ႉထမ်းၵၢၼ်သိုၵ်းလႄႈ လႆႈႁဵတ်းၸိူင်ႉၼႆ။ လိူဝ်သေၼၼ်ႉ မၢင်တၢင်ႇပိုၼ်ႉတီႈၵေႃႈမိူၼ်ၵၼ်ၶႃႈ။ မိူဝ်ႈလဵဝ်ၼႆႉၵေႃႈ ငဝ်းလၢႆးတၢင်းပွတ်းတွၼ်ႈ မိူင်းတႆးပွတ်းၸၢၼ်း ၸိူင်ႉၼႆၵေႃႈ မိူၼ်ႁၢင်ႈဝႃႈမီးလွင်ႈႁွင်ႉမိူၼ်ၵၼ် တၢင်းပွတ်းတွၼ်ႈယွင်ႁူၺ်ႈၸိူဝ်းပုၼ်ႉၶႃႈၵွၼ်ႇၼေႃႈ။ ဢၼ်ၼႆႉၵေႃႈ ပေႃးဝႃႈလႆႈႁူႉႁူဝ်ယွႆႈယႅမ်ႉမၼ်းယဝ်ႉၼႆ တေဢဝ်မႃးပိုၼ်ၽႄႈပၼ်ပီႈၼွင်ႉၶႃႈ ၵႂႃႇထႅင်ႈၵမ်းၼိုင်ႈႁဵတ်းၼႆၼေႃႈ။ ဢၼ်ၼႂ်းတွၼ်ႈၼႆႉၼႆႉ ၶႃႈတေၶႂ်ႈယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈဢိတ်းၼိုင်ႈၼႆၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၵေႃႈ တွင်ႈတၵ်ႉမႃးလႆႈၶႃႈ။ ဢမ်ႇလႆႈဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈၵေႃႈ မႃးလၢႆဝၼ်းယဝ်ႉၼႆ ဢၼ်ၼႆႉၵေႃႈယွၼ်းၼွမ်းဢိတ်းၼိုင်ႈၶႃႈၼေႃႈ။ ဝူင်ႈဝၢင်းၼႆႉၶႃႈၼႆၵေႃႈ ၵႆႉၵႂႃႇတႂ်ႈၵႂႃႇၼိူဝ်ဢိတ်းၼိုင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၽႂ်လႂ်တီႈမီးၵႂၢမ်းထၢမ်ၶႃႈၼေႃႈ ၶႂ်ႈပၼ်တၢင်းႁၼ်ထိုင် ၽိူမ်ႉထႅမ်ၶေႃႈမုၼ်းလႄႈ ၸိူဝ်းၼႆႉ ၽိူမ်ႉထႅမ်မႃးလႆႈယူႇၶႃႈ။ ယိၼ်းၸူမ်းၸွမ်းလႄႈ ယုၵ်ႉယွင်ႈမၼ်းၼၢင်းတႄႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈသၢဝ်ငၢမ်းလဝ်း ဝဵင်းၼမ်ႉၶမ်းၼႆၶႃႈၼေႃႈ။ ၸႂ်ႈတႄႉၶႃႈၼေႃႈ သၢဝ်ၼမ်ႉၶမ်းၵေႃႈ တေလႆႈဝႃႈ ၵတ်ႉၶႅၼ်ႇတႄႉၶႃႈၼေႃႈ ယုၵ်ႉယွင်ႈပၼ်ႁႅင်း ၵူၼ်းၼုမ်ႇတီႈၵတ်ႉၶႅၼ်ႇ မီးတၢင်းၶတ်းၸႂ်ၼႆႉ လီဢဝ်ၵုင်ႇမုၼ် ယဝ်ႉၵေႃႈလီပၼ်ႁႅင်းၶႃႈၼႃႇ။ သုၼ်ႇဢွၵ်ႇၶၢဝ်းသႂ်ႇမူၵ်ႇႁူမ်ႇၼႆႉၵေႃႈ ပၼ်ႁႅင်းၼႃႇၶႃႈၼေႃႈ။ ၼႂ်းၶိုၼ်းဝၼ်းထီႉ 21 ၼၼ်ႉ ၶႃႈၵေႃႈတူၺ်းတေႃႇပၢင်ပိူၼ်ႈပေႃးယဝ်ႉၶႃႈၼႃႇ ဢလူဝ်း ၸႂ်တိုၼ်ႇတဵၼ်ႈၼႃႇၶႃႈၼေႃႈ။ လိုၼ်းသုတ်းၼႆႉ သၢဝ်ၼမ်ႉၶမ်းၼႆႉၵေႃႈ လႆႈထီႉၼိုင်ႈၵႂႃႇၼႆႉ ဢၼ်ၼႆႉၵေႃႈ ဢလူဝ်း ၸူမ်းသိူဝ်းၸွမ်းၼႆၶႃႈၼႃႇ။ ၼၢင်းယေႇၶမ်းၼႆၶႃႈၼေႃႈ JK သူႇၽီႇယႃႇၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်း ၼၢင်းငၢမ်းလဝ်း ၼၢင်းယေႇၶမ်းၼႆၶႃႈၼႃႇ ၵေႃႈလႆႈတွၼ်ႈသွၼ်လၢႆမဵဝ်းၶႃႈ။ ၵေႃႈၼႂ်းၶိုၼ်းဝၼ်းထီႉ 21 ၼၼ်ႉၼႆၶႃႈ ၶဝ်ၵေႃႈတူၺ်းလၢႆၵေႃႉၶႃႈၼႃႇ ပၼ်ႁႅင်းမၼ်းၼၢင်းၼႆၵေႃႈ ႁဵၼ်းႁူႉလႆႈဝႃႈ မၼ်းၼၢင်းၼႆႉပဵၼ်ၵူၼ်းတီႈ မီးတၢင်းၵျေႃႇတၢင်းမူၼ်ႈတၢင်းသိူဝ်းၶႃႈၼေႃႈ။ တၢင်းထႆးပိူၼ်ႈႁွင်ႉ ဢႃႇရူမ်ႇတီႇၶႃႈၼေႃႈ ယုမ်ႉယုမ်ႉယႃႈယႃႈ ယုမ်ႉယုမ်ႉၶူဝ်ၶူဝ်ယူႇတႃႇသေႇ။ ယဝ်ႉၵေႃႈ မၼ်းၼၢင်းၼႆႉပဵၼ်ၵူၼ်းတီႈ ဢႅၵ်ႉထိပ်ႉၶႃႈၼႃႇ တူင်ႉတိုၼ်ႇသေလႄႈ သမ်ႉမီးလွင်ႈမၼ်ႈၸႂ် ၶွၼ်ႇၾီႇတႅၼ်ႉသ် မီးလွင်ႈမၼ်ႈၸႂ်ၶႃႈၼေႃႈ။ မိူဝ်ႈပိူၼ်ႈထၢမ်ၵႂၢမ်းထၢမ်ၼၼ်ႉၶႃႈၼႃႇ ထွပ်ႉ 7 ဢၼ်ပိူၼ်ႈလိူၵ်ႈမႃး ၼၢင်းငၢမ်းလဝ်းသုတ်းၸဵတ်းၵေႃႉၼၼ်ႉၵေႃႈ ပိူၼ်ႈၵေႃႈတွင်ႈထၢမ်လႄႈ ၸိူင်ႉၼႆၶႃႈၼေႃႈ။ မၼ်းၼၢင်းၼႆႉ ၼႃႈတႃဢမ်ႇပိူင်ႈၶႃႈၼႃႇ မၼ်းၼၢင်းမၼ်ႈၸႂ် ယဝ်ႉၵေႃႈ တွပ်ႇၵႂၢမ်းထၢမ်တၢင်းၽႃႇသႃႇဢင်းၵိတ်ႉ ႁဵတ်းၸိူင်ႉၼႆ ႁဵတ်းလႄႈ ဢၼ်မၼ်းတွပ်ႇၵႂၢမ်းထၢမ်ၵေႃႈ မၼ်းၼၢင်းလၢတ်ႈမိူၼ်ၸိူင်ႉၼင်ႇဝႃႈ တေလႆႈဝႃႈ ၸိူင်ႉႁိုဝ် မၼ်ႈၸႂ်သေလၢတ်ႈႁႂ်ႈၼႆ ၼႃႈတႃဢမ်ႇပိူင်ႈ ဢမ်ႇတူၵ်းၸႂ် ဢမ်ႇၸႂ်သၼ်ႇဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၼေႃႈ ႁဵတ်းလႄႈ ၵႂၢမ်းဢင်းၵိတ်ႉမၼ်းၼၢင်းၵေႃႈ သွၼ်ဝႃႈ ၶႅမ်ႉၼႃႇၼႆဝႃႈၼႃႇ။ ဢၼ်ၼႆႉပဵၼ်ၽူႈလူင်ႉလႅၼ်ႇၾၢႆႇၵႂၢမ်းဢင်းၵိတ်ႉၶဝ် ပိူၼ်ႈထလၢတ်ႈၼၼ်ႉၼႃႇၼေႃႈ ဝႃႈ ဢူဝ်ႈ လၢတ်ႈလႆႈလီတႄႉၼေႃႈ ႁဵတ်းၼႆႁႃႉ။ ၵမ်းၼၼ်ႉလႄႈ ပိူၼ်ႈၵေႃႈဝႃႈ မၼ်းၼၢင်းၼႆႉ လႅပ်ႈလႆႈႁဵၼ်းၶႃႈၼေႃႈ လႅပ်ႈလႆႈႁဵၼ်း ဢိၼ်ႇတႃႇၼႅတ်ႉသျိၼ်ႇၼႄႇ ၵျွင်းဢိၼ်ႇတႃႇၼႅတ်ႉသျိၼ်ႇၼႄႇ ဢမ်ႇၼၼ်ၵေႃႈ ယူႇၼႂ်းတူင်ႇဝူင်းၵူၼ်း ၼွၵ်ႈမိူင်းႁႃႉသင်ႁႃႉ ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ပိူၼ်ႈၵေႃႈဝႃႈ ပေႃႈမႄႈပိူၼ်ႈၵေႃႈၶႅၼ်ႇၼေႃႈ တီႈသူင်ႇလုၵ်ႈ ၶိုၼ်ႈႁဵၼ်းလႆႈ တီႈၸၼ်ႉ တီႈႁူင်းႁဵၼ်း ပိူၼ်ႈႁွင်ႉဝႃႈ ဢိၼ်ႇတိူဝ်ႇၼႆႉ တၢင်းမိူင်းႁဝ်းပိူၼ်ႈႁွင်ႉသင် ႁူင်းႁဵၼ်းလိၵ်ႈဢင်းၵိတ်ႉ ဝႃႈသင်ဝႃႈ ႁဵတ်းၸိူင်ႉၼႆ မၼ်းလိူဝ်သေဝႃႈ လႆႈလိၵ်ႈလၢႆးယဝ်ႉၵူၺ်း ဢမ်ႇၵႃးၼႆႉ မၼ်းတေႁဵတ်းႁႂ်ႈၵူၼ်းၼႆႉ လႅတ်းသႅဝ်းတူင်ႉတိုၼ်ႇ မီးလွင်ႈမၼ်ႈၸႂ်ၼႆႉ မၼ်းႁၼ်ၼမ်ႉတွၼ်းၽွၼ်းလီမၼ်းၵမ်းလဵဝ်ၼႆၼေႃႈ။ ဢၼ်ၼႆႉတႄႉၵေႃႈ ပေႃးတွၼ်ႈၼိုင်ႈ ၶႂ်ႈယွၼ်းလၢတ်ႈၶႃႈၼေႃႈ။ ၵေႃႈယိၼ်းၸူမ်းၸွမ်းၶႃႈၼႃႇ။ မႃးထႅင်ႈၶႃႈ မႂ်ႇသုင်ၵၢင်ၼႂ် ႁပ်ႉထွမ်ႇၶၢဝ်ႇယူႇတႃႇသေႇဢေႃႈၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ်ၵေႃႈ တွင်ႈတၵ်ႉမႃးလႆႈၶႃႈၼႃႇ။ ယွၼ်းသူးႁႂ်ႈပီႈၸၢႆးၸိူင်းႁၢၼ် ၸဵဝ်းႁၢႆၶႅၼ်းသေၵမ်းၼႆၶႃႈဢေႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈၼေႃႈ။ မိူဝ်ႈလဵဝ် ၸၢႆးၸိူင်းႁၢၼ်ၵေႃႈ ဢမ်ႇယူႇလီၶႃႈၼေႃႈ။ ယူတ်းယႃတူဝ်ဝႆႉယူႇတီႈ ႁူင်းယႃတႃႈၶီႈလဵၵ်းၼႆၶႃႈ။ လႆႈၸႂ်ထွမ်ႇၽဵင်းၵႂၢမ်းမၼ်းတႄႉတႄႉၼႆၶႃႈဢေႃႈ။ မႃးထႅင်ႈၶႃႈၼေႃႈ ပီႈႁဝ်းၶႃႈ တႅမ်ႈမႃးမိူၼ်ၾႆးၵႅတ်ႉလီလီၶႃႈၼေႃႈ။ ၵႅတ်ႉၼႆႉ ပိူၼ်ႈဢဝ်တီႈၼမ်ႉၶႅင်မဵဝ်းၼႆႉၶႃႈယဝ်ႉ။ မိူဝ်ႈဢွၼ်တၢင်းတႄႉၵေႃႈ ပိူၼ်ႈမၼ်းတေမီးၵႅတ်ႉ ဢၼ်ဝႃႈၼၼ်ႉၼေႃႈၶႃႈဢေႃႈ။ မိူဝ်ႈလဵဝ်ၼႆႉ သင်ၸိူဝ်ႉၼင်ႇဝႃႈ ၶႄႇၶဝ်ၶုတ်းဢဝ်မႃးလႆႈ ၼမ်ႉၶႅင်ဢၼ်ၼႆႉၶႃႈၼႃႇ မၼ်းၵေႃႈတေမႃးတႅၼ်းတၢင်လႆႈ ၵႅတ်ႉဝႃႈႁိၼ်ဝႃႈ ဢၼ်မီးယူႇမိူဝ်ႈလဵဝ်ၼႆႉ ႁဵတ်းၸိူင်ႉၼႆၼႃႇ ထၢၼ်ႇႁိၼ်ႁဵတ်းၼႆၶႃႈၵေႃႈၼေႃႈ။ ဢေႃႈ ၼၼ်ႉၼေႃႈၶႃႈ။ မႃးထႅင်ႈၶႃႈ သင်ဝႃႈတႄႉၶႃႈၼေႃႈ ႁႃႇသႃႇတႄႉၶႃႈၼေႃႈ မိူဝ်ႈၶဝ်ပဵၼ်ၸူႉၵၼ်မႃးၼၼ်ႉ ပႆႇယၢမ်ႈႁၼ်သၢဝ်မၼ်း ႁၢင်ႈၶိူင်ႈလဝ်းမိူၼ်ၼႆသေပွၵ်ႈယဝ်ႉ။ ၽိူဝ်ႇဝႃႈမႃးႁၼ် ပဵၼ်လႆႈၶႃႈၼေႃႈ။ ၵူၼ်းမၢင်ၵေႃႉၼႆႉ ဢမ်ႇသူင်ႁၢင်ႈၶိူင်ႈ ပေႃးဝႃႈႁၢင်ႈၶိူင်ႈမႃးၵေႃႈ ဢလူၺ်း ႁၢင်ႈလီ ပေႃးဢမ်ႇၶႂ်ႈတွင်း ဢၼ်ဝႃႈၼၼ်ႉၼေႃႈၶႃႈ။ ပဵၼ်တႄႉၼႃႇ ၵူၼ်းတီႈဢၼ်ႁၢင်ႈၶိူင်ႈၵူႈဝၼ်းတႄႉ ႁၢင်ႈၶိူင်ႈဝၼ်းလႂ်ၵေႃႈ မိူၼ်ဝၼ်းၼၼ်ႉ။ မႃးထႅင်ႈၶႃႈ တႆးမိဝ်းသိၵ်ႉၼမ်ႉၶမ်း မႃးၵိၼ်တီႈၼမ်ႉၶမ်းလႆႈယူႇၶႃႈလူး။ ဢူဝ်း ဝၼ်းၼၼ်ႉႁႃႉ ၼၼ်ႉၼေႃႈၶႃႈ ၶႂ်ႈၵႂႃႇယူႇ။ မူႇၸေႊၼမ်ႉၶမ်းၼႆႉၶႃႈ ဢမ်ႇပႆႇယၢမ်ႈၽႅဝ်ၵူၺ်းၼႃႇ။ ပေႃးလၢတ်ႈၵေႃႈ သေလၢႆၼႃႇၶႃႈၼေႃႈ။ ဝၼ်းၼၼ်ႉၼႆႉ ၽႅဝ်သႅၼ်ဝီယဝ်ႉ ဢၢင်ႈၵႂႃႇ မူႇၸေႊ ၼမ်ႉၶမ်းဢႃႈ ၵူၺ်းၵႃႈဝႃႈ ဢမ်ႇပဵၼ်ၵႂႃႇပႅတ်ႈၶႃႈၼေႃႈ။ မိူဝ်ႈလဵဝ် ပီႈၼွင်ႉၼမ်ႉၶမ်းၼႆႉၵေႃႈ ၸိုဝ်ႈသဵင်ယႂ်ႇၶႃႈၼေႃႈ။ သၢဝ်ၼမ်ႉၶမ်းၼႆႉၼေႃႈ ၵေႃႈတေလႆႈဝႃႈ သၢင်ႈၸိုဝ်ႈသဵင်ပၼ် ဝဵင်းၼမ်ႉၶမ်းၶႃႈၼႃႇ။ ပေႃးလိူၼ်ထီႉ 10 ဢွၵ်ႇထူဝ်ႇပႃႇၼႆႉၵေႃႈ တေၶဝ်ႈၶႅင်ႇ Miss Grand International တီႈမိူင်းၵွၵ်ႇၶႃႈၼႃႇ မိူင်းၵွၵ်ႇ ၵုင်းထဵပ်ႈ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ပီႈၼွင်ႉၼမ်ႉၶမ်းၶႃႈၼေႃႈ။ မႃးထႅင်ႈၶႃႈ တေႃႇၼၢင်းဢွၼ်ႇၶႃႈၼေႃႈ ၸၢႆးၸိူင်းႁၢၼ် ၽူႈႁွင်ႉၵႂၢမ်းၵတ်ႉၶႅၼ်ႇ ယွၼ်းသူးပၼ် ႁႂ်ႈၸဵဝ်းႁၢႆသေၵမ်းၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၵဵဝ်ႇၵပ်းလူၺ်ႈလွင်ႈၵၢၼ်ႁဵၼ်းလႄႈ တူင်ႇဝူင်းၼႆႉ လမ်ႇလွင်ႈတႄႉ ၸႂ်ႈယဝ်ႉၶႃႈ လမ်ႇလွင်ႈၼႃႇၶႃႈၼႃႇ။ ၵူၼ်းႁဝ်းၶႃႈၼႆႉ ပီႈၼွင်ႉၶႃႈ ၾၢင်ႉတူၺ်းၶႃႈလႃႈ တူၺ်းတၢင်းလၢတ်ႈတၢင်းၸႃ လွင်ႈယူႇလွင်ႈသဝ်း လွင်ႈပၢႆးဝူၼ်ႉၼႆႉ ႁူႉၵမ်းလဵဝ်ဝႃႈ ၶဝ်ၼႆႉယူႇၼႂ်းတူင်ႇဝူင်းၸိူင်ႉႁိုဝ် ပၢႆးၸႂ်လႄႈ mindset ၶဝ်ပဵၼ်ႁိုဝ်ႁဵတ်းၼႆၼေႃႈ။ မႂ်ႇသုင်ၵၢင်ၼႂ် ထွမ်ႇၶၢဝ်ႇယူႇတႃႇသေႇဢေႃႈၶႃႈ။ မႃးထႅင်ႈၶႃႈၼေႃႈ သၢႆမွၵ်ႇၶွမ် ပဵၼ်ဝတ်းႁႃႉၼႆ မိူၼ်ဝႃႈပဵၼ်ၶေႃးၸဵပ်းဝႆႉ သဵင်ၵေႃႈႁၢပ်ႇ ဢေႃႈ ၸႂ်ႈၶႃႈ။ သၢႆမွၵ်ႇၶွမ်ၼႆႉ ဢမ်ႇပဵၼ်သင်ၶႃႈၼႃႇ ယူႇလီၵိၼ်ဝၢၼ်ယူႇ ၵူၺ်းၵႃႈ ဝၢင်းဝၢင်းၼႆႉ ၾိင်ႈၾႃႉလႅၵ်ႈလၢႆႈ ၾူၼ်တူၵ်း မႆႈမႃးယဝ်ႉၶႃႈၼႃႇ။ မႃးထႅင်ႈၶႃႈ ပေႃးဢႃႇယု 80 ပီယဝ်ႉၼေႃႈ ႁဝ်းဢမ်ႇတၼ်းႁူႉသေဢိတ်း ၸႂ်ႈႁႃႉ ၸႂ်ႈယဝ်ႉဝႃႈ မိူဝ်ႈလဵဝ် တွင်ႇသၢၼ်းသူႉၸီႇ ပိူၼ်ႈဢႃႇယုဢသၢၵ်ႈမီး 80 ပီယဝ်ႉၼႆၶႃႈဢေႃႈ။ မႃးထႅင်ႈၶႃႈၼေႃႈ ပီႈႁဝ်းၶႃႈ တႅမ်ႈမႃး ဢေႃႈ မုၼ်ၸဝ်ႈၵေႃႈၺႃးၸွမ်း ၸႂ်ႈယဝ်ႉၶႃႈ။ မိူဝ်ႈလဵဝ်ၼႆႉ လွင်ႈၵူၼ်းလွမ်ၶဝ်ႈမိူင်းၼႆႉၵေႃႈ ပိူၼ်ႈထတ်းႁႅင်းၶႃႈဢေႃႈ ၸွမ်းဝတ်ႉၸွမ်းၵျွင်းၸိူဝ်းၼႆႉၵေႃႈ သင်ဝႃႈထတ်းၺႃး ၵူၼ်းဢမ်ႇမီးဝတ်းဝႆႉယူႇသဝ်းဝႆႉၼႆ မုၼ်ၸဝ်ႈၼႆႉၵေႃႈ ၸၢင်ႈလႆႈ ၸၢင်ႈၺႃးဢဝ်တၢင်းၽိတ်းပႃးၶႃႈဢေႃႈ။ တေၺႃးတူဝ်တၢမ်ႇတၢင်းၽိတ်း တီႈဝႃႈပၼ်လွင်ႈၸွႆႈထႅမ်ၵူၼ်း ဢမ်ႇၸွမ်းပၵ်းပိူင်မၢႆမီႈ ႁဵတ်းၸိူင်ႉၼႆၶႃႈ ပဵၼ်ႁဵတ်းၼႆဢေႃႈ။ ၵူဝ်ဢၢႆၶႃႈၼေႃႈ လႆႈၸႂ်ယူႇၶႃႈ လႆႈၸႂ်ၵႂၢမ်းၸၢႆးၸိူင်းႁၢၼ်ၼေႃႈၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ မႃးထႅင်ႈၶႃႈၼေႃႈ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇ ဢေႃႈၶႃႈ။ ယူႇမိူင်းၶႄႇသေ ထွမ်ႇယူႇၶႃႈ ယူႇတီႈမိူင်းၶႄႇထွမ်ႇယူႇၼေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၵၢင်ၼႂ် ထွမ်ႇယူႇၶႃႈ။ ယဝ်ႉၵေႃႈ ထႅင်ႈၵေႃႉၼိုင်ႈၶႃႈၼေႃႈ လႆႈၸႂ်ယူႇၼႆၼေႃႈ ၵဵဝ်ႇၵပ်းလူၺ်ႈလွင်ႈ သိုၵ်းႁၢၼ် လဵၼ်ႈသိုဝ်ႇဢွၼ်ႇလၢႆးၼၼ်ႉ လီၾၢင်ႉႁႃႈလွင်ႈၼႆၶႃႈၼေႃႈ။ ဢေႃႈၶႃႈ ၼၼ်ႉၼေႃႈၶႃႈ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်း တီႈၼွၵ်ႈဝၢၼ်ႈၼွၵ်ႈမိူင်းၶႃႈၼႃႇ ပိူၼ်ႈမၢင်မိူင်းၼႆႉ ပိူၼ်ႈပၼ်လဵၼ်ႈၶႃႈၼေႃႈ ပိူၼ်ႈပၼ်ၸႂ်ႉသိုဝ်ႇ ႁၢင်ႈႁဵတ်းၸိူင်ႉၼႆ လဵၼ်ႈလႆႈလႆႈယူႇ မိူၼ်ၸိူင်ႉၼင်ႇဝႃႈတူၺ်းၶႃႈၼေႃႈ ၶႃႈလဵပ်ႈႁဵၼ်းတူၺ်းတီႈမိူင်းၼႆႉၶႃႈၼေႃႈ မိူင်းဢမေႇရိၵႃႇၼႆႉ ပိူၼ်ႈတူၺ်းၵေႃႈ ပိူၼ်ႈတေတူၺ်း ပိူၼ်ႈမီးဝႆႉယူႇ ပိူၼ်ႈတေတူၺ်း ၵမ်ႈၼမ် ႁိူၼ်းသီလႅင်ၼႆႉ ယူႇထုပ်ႉၼႆႉ ပိူၼ်ႈတေၸိူၵ်ႈတူၺ်းၶႃႈၼေႃႈ။ ပေႃးဝႃႈၶၢဝ်းယၢမ်းလိုဝ်ႈဝႃႈ သင်ဝႃႈၸိူင်ႉၼႆၼေႃႈ ၵေႃႈထွမ်ႇၶၢဝ်ႇထွမ်ႇငၢဝ်း တူၺ်းၼၼ်ႉတူၺ်းၼႆႉ ႁဵတ်းၼႆၼႃႇၼေႃႈ။ ၵူၺ်းၵႃႈဝႃႈ ႁႂ်ႈပိူၼ်ႈမႃး မိူၼ်ၸိူင်ႉဝႃႈပဵၼ် ၶျႅၼ်ႇၼႄႇ ႁွင်ႈတူဝ်ၵဝ်ႇႁေၵေႃႈ ဢွၵ်ႇမႃးလၢတ်ႈႁႃႉ ဢမ်ႇၼၼ်ၵေႃႈ ၵႂႃႇၶွမ်းမႅၼ်ႉ ၵႂႃႇသျႄး ၵႂႃႇႁၢင်ႈ ႁဵတ်းၸိူင်ႉၼၼ်တႄႉ ပိူၼ်ႈႁဵတ်း ပေႃးႁဵတ်းႁဵတ်းၼႆၼႃႇၼေႃႈ ပိူၼ်ႈမီးဝႆႉႁဵတ်းၸိူင်ႉၼၼ်ၼႆၶႃႈဝႃႈ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၵေႃႈ တွင်ႈတၵ်ႉမႃးလႆႈၶႃႈ ပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းလႆႈၼႆၶႃႈဢေႃႈ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ ဢေႃႈၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈၼေႃႈ။ မႃးထႅင်ႈၶႃႈ မိူင်းႁဝ်းၼႆႉ မီးၼမ်ပလိူဝ်ႇပထိူဝ်ႇ။ ဢူဝ်ႈ မိူင်းႁဝ်းၵေႃႈ ဝၼ်းၸႂ်ၶႃႈ ပလိူဝ်ႇပထိူဝ်ႇၼႆႉ ယႃႈၽွင် ယႃႈၸုမ်ႈ မေႃလၢမ်းယႃ လႅၼ်ၵိၼ်ငိုၼ်းဢမ်ႇၵႃး ပဵၼ်ၽေးတူဝ်ၶၢဝ်းႁိုင်တႄႉၶႃႈ။ လိူဝ်သေမီးပိင်ႇၺႃႇ သမ်ႉလႆႈဢႃႇယုပွတ်း။ ယိၼ်းၸူမ်းၶႃႈ ပီႈႁဝ်းၶႃႈ တီႈဢၼ်လၢတ်ႈမႃးၸိူင်ႉၼႆ။ ၸႂ်ႈယဝ်ႉၶႃႈ မၼ်းလီမႆႈၸႂ်ၼႃႇၶႃႈၼႃႇ။ မၢင်ပွၵ်ႈမၢင်လႂ်ၼႆႉ ဢၼ်တူႉဢၼ်ပွမ်မၼ်းၵေႃႈၼမ်ၶႃႈၼေႃႈ။ ဢၼ်ၺႃးယွၵ်ႇၺႃးလႅၼ်ၵေႃႈ ယင်းတိုၵ်ႉမီးယူႇတီႈတီႈၶႃႈ ၵူႈဝၼ်းၼႆႉၶႃႈၼႃႇ။ မႃးထႅင်ႈၶမ်းသႃႇ ယုၵ်ႉယွင်ႈၼမ်ႉၵတ်ႉ လွင်ႈႁဵတ်းသၢင်ႈမၼ်းၼၢင်း ယိၼ်းၸူမ်းတႄႉၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ဢၼ်ၼႆႉၵေႃႈ ယုၵ်ႉယွင်ႈမႃး ဢၼ်သၢဝ်လဝ်ႈဝဵင်းၼမ်ႉၶမ်းၼႆၶႃႈၼေႃႈ။ ၸၢဝ်းၶိူဝ်းလႂ်ႁဵတ်းဢွၵ်ႇၼႆၶႃႈဝႃႈ လွင်ႈယႃႈယႃ ဢၼ်တီႈပိူၼ်ႈထတ်းႁၼ်တႄႉၵေႃႈ ပဵၼ်တီႈမိူင်းထႆးၶႃႈဢေႃႈ ပဵၼ်ဝႆႉတီႈမိူင်းထႆးၶႃႈ။ ၵူၺ်းၵႃႈ ယႃႈယႃၼႆႉ ဢူဝ်ႈ ၼမ်ပေႉၸႂ်ၼေႃႈ ႁဝ်းဢမ်ႇႁူႉ ပိူၼ်ႈသူင်ႇၶၢႆတီႈလႂ်လၢႆၵေႃႈဢမ်ႇႁူႉ။ ၵွပ်ႈၼၼ်လႄႈ ဢၼ်ၶႃႈၶႂ်ႈပၼ်တၢင်းၶႆႈၸႂ်တႄႉ ပေႃးပီႈၼွင်ႉၶႃႈတေသိုဝ်ႉယႃႈယႃ တၢင်းဢွၼ်ႊလၢႆႊႁႃႉ တီႈလႂ်တၢင်းလႂ်သေၵေႃႈ ႁႂ်ႈသတိၶႃႈၼေႃႈ။ ငိုၼ်းၵေႃႈႁဝ်းသဵင်ႈၼေႃႈ ႁမ်ႉလႆႈ ဢၼ်ၸၢင်ႈပဵၼ်ၽေးတေႃႇပၢႆးယူႇလီထႅင်ႈႁေၼႆ မၼ်းၵေႃႈလီသေလၢႆၼၼ်ႉၼႃႇၼေႃႈ။ ဢေႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။